ဝႆႉလႄႈၵေႃႈ တိုၵ်ႉတေထိုင်ယဝ်ႉၶႃႈ။ ၼႆႉၶႃႈ ၵူႈၵေႃႉ ဢူဝ်ႈ ၾူၼ်တူၵ်းၼႆၶႃႈၼေႃႈ။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးၽူပ်ႉထူပ်းၵပ်းၶႃႈ ၼွင်ႉႁွမ်ႁူဝ်ယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၼွင်ႉႁွမ်မႃးထၢႆႇပႅပ်ႇၶႃႈ ထၢႆႇပႅပ်ႇၵေႃႈ မႃးထၢႆႇႁုပ်ႈၼၼ်ႉၼႆၶႃႈၼေႃႈ။ ဢၼ်တီႈဢူၺ်းၵေႃႉၶဝ် ယၢမ်ႈႁၼ်ၼွင်ႉႁွမ်လူင်းၸိူင်ႉၼၼ်ၼႆၶႃႈ။ ယဝ်ႉၵေႃႈ မိူဝ်ႈၼႆႉမၼ်းတေပဵၼ် ၼွင်ႉႁွမ်တေမႃးထၢႆႇၶူဝ်းတီႈဢၼ်ၼွင်ႉႁွမ်ဢမ်ႇယၢမ်ႈထၢႆႇ ယဝ်ႉၵေႃႈ တီႈဢူၺ်းၵေႃႉၶဝ် ယၢမ်ႈႁၼ်ၼွင်ႉႁွမ်ထၢႆႇၼႆၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆ ဢူၺ်းၵေႃႉၶဝ်ၵေႃႈ ၸွမ်းမႃးတူၺ်းၸွမ်းၼွင်ႉႁွမ်ၶႃႈ။ ၵွၼ်ႇတေၵႂႃႇတူၺ်းၶျွင်ႈၼွင်ႉႁွမ်ၼႆၵေႃႈ ယွၼ်းႁႂ်ႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၼွင်ႉႁွမ်ၶႃႈ။ မိူဝ်ႈလဵဝ်ၵေႃႈ ၼွင်ႉႁွမ်ၵေႃႈ သင်ႇတၢင်းၵိၼ်မႃး ယွၼ်းၵိၼ်တၢင်းၵိၼ်ၵွၼ်ႇၶႃႈ။ မိူဝ်ႈလဵဝ်ၼႆႉၵေႃႈ ၼွင်ႉႁွမ်ၵေႃႈ ထၢႆႇႁုပ်ႈယဝ်ႉယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တေၵႂႃႇပိၼ်ႇသိူဝ်ႈၶူဝ်းၶႃႈ။ ၵႂႃႇတူၺ်းသိူဝ်ႈၶူဝ်းၼေႃႈ ဝႃႈတေပဵၼ်သီသင် တေပဵၼ်ၸိူင်ႉႁိုဝ် တေမိူၼ်ႁိုဝ် တွပ်ႇတေႁၢင်ႈလီၼႄၼႆႉ မႃးၸွမ်းၼွင်ႉႁွမ်။ ပေႃးဝႃႈ မိူဝ်ႈၵႆႈၼႆႉ ပႅတ်ႉမၼ်းၵေႃႈမူတ်းၵႂႃႇ ယဝ်ႉၵေႃႈ ဢမ်ႇပေႃးလႆႈထၢႆႇၼမ်ၼႆၶႃႈဢေႃႈ။ ပေႃးဝႃႈ ၽိတ်းပိူင်ႈၵႂႃႇတီႈလႂ်ၼႆၵေႃႈ ယွမ်းၼွမ်းၵၼ်ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ၼွင်ႉႁွမ်ၵေႃႈ ထၢႆႇၶိုၼ်ႈယဝ်ႉယဝ်ႉၶႃႈ။ ပေႃးဝႃႈ ၽႂ်ၸႂ်ၶလိပ်ႉၼွင်ႉႁွမ် တီႈၼွင်ႉႁွမ်ထၢႆႇၼႆႉၼႆၶႃႈၼေႃႈ ၸွႆႈၵူတ်းလၢႆႉ ပေႃးၸႂ်ၵေႃႈ ႁႂ်ႈၵူတ်းသျႄး ပၼ်ႁႅင်းၸႂ်ၼွင်ႉႁွမ်ၼမ်ၼမ်ၼႆၶႃႈၼေႃႈ။ တေလႆႈမီးႁႅင်းၸႂ်ႁဵတ်းၶလိပ်ႉဢွၵ်ႇမႃးထႅင်ႈတၢင်းၼႃႈၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉ ၶေႃပႂ်ႉတူၺ်းၶလိပ်ႉမႂ်ႇ ၼွင်ႉႁွမ်ထႅင်ႈၶႃႈ။